မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇ တႆးၼိဝ်းဢွပ်ႉၾီႇသျႄႇႁဝ်းၶႃႈတင်းသဵင်ႈ။ မိူဝ်ႈၼႆႉႁူပ်ႉထူပ်းၵၼ်ၼႂ်းဝၼ်းထီႉ 6 လိူၼ်ၸုၼ်ႇ ပီ 2022 လိူၼ် 7 မႂ်ႇ 8 ၶမ်ႈ ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းၸၼ်ၼႆၶႃႈလႄႈ တေဢဝ်တင်းသီႇႁူဝ်ၶေႃႈၶၢဝ်ႇသေ မႃးၽၢၵ်ႇတွၼ်ႈထိုင်ပီႈၼွင်ႉၶဝ်ၵႂႃႇၼႆၶႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉၼိုင်ႈ ယွၼ်ႉဢမ်ႇၶၢမ်ႇလႆႈတၢမ်ႇ SSPP ၶဝ်ၵဵပ်းသိုၵ်းလႄႈ ၵူၼ်းမိူင်းၼႂ်းၸႄႈဝဵင်းၵေးသီး လႆႈဢွၼ်ၵၼ်ပၢႆႈ။ ယွၼ်ႉဢမ်ႇၶၢမ်ႇလႆႈတၢမ်ႇလွင်ႈသိုၵ်းလေႃးလႄးၶဝ်ၵဵပ်းသိုၵ်းလႄႈ ၵူၼ်းမိူင်းၼႂ်းၸႄႈဝဵင်းၵေးသီး ၵမ်ႈၽွင်ႈ လႆႈပွႆႇၽႃႈပႅတ်ႈႁိူၼ်းယေး တိုၵ်ႉႁႆႈလွၵ်းၼႃးသေ ပၢႆႈၵႂႃႇယူႇသဝ်းတီႈဝဵင်းမိူင်းသၢတ်ႇ ၸိုင်ႈတႆးပွတ်းဢွၵ်ႇ ဝႃႈၼႆ။ ၵူၼ်းမိူင်းၵေႃႉၼိုင်ႈပွင်ႇၶၢဝ်ႇမႃးဝႃႈ မိူဝ်ႈဝၼ်းထီႉ 30 လိူၼ်မေႇ ပီ 2022 ၼၼ်ႉ ၵူၼ်းဝၢၼ်ႈတႆးတႃႇသၢမ်မုင်ႉႁေႃႁိူၼ်း ၸၢႆးသီႇၵေႃႉ ယိင်းသီႇၵေႃႉလႄႈ ၸဝ်ႈသၢင်ႇသီႇပႃး ႁူမ်ႈတင်းမူတ်း 12 ၵေႃႉ ၼႂ်းၼၼ်ႉပႃးၵူၼ်းထဝ်ႈဢႃႇယု 75 ပီၵေႃႉၼိုင်ႈ။ ဢၼ်ႁဝ်းၶႃႈလႆႈႁပ်ႉႁူႉၸိုဝ်ႈၶဝ်တႄႉၵေႃႈ မီးယူႇသွင်ၵေႃႉ ပဵၼ်လုင်းမွင်ႇလႄႈပႃႈလူႇ ၵူၼ်းဝၢၼ်ႈၽုၺ်း ၸႄႈဝဵင်းၵေးသီးၶႃႈဢေႃႈ။ ၶဝ်ဢမ်ႇၶၢမ်ႇလႆႈတၢမ်ႇလွင်ႈ SSPP ၶဝ်ၵဵပ်းသိုၵ်းသေ လႆႈပၢႆႈမႃးယူႇသဝ်းတီႈဝၢၼ်ႈႁူဝ်ၼႃး ဝဵင်းမိူင်းသၢတ်ႇ။ မၢင်ၵေႃႉဢမ်ႇတၼ်းလႆႈၶူဝ်းလဵင်းသင်မႃး။ ပႃႈလူႇတႄႉ လႆႈၶၢႆၵႃးႁူၵ်းလေႃႉၼိုင်ႈလမ်း လႆႈၶၢႆၵႂႃႇ 20 သႅၼ်ပျႃးၵူၺ်း မိူဝ်ႈသိုဝ်ႉသမ်ႉ 300 သႅၼ်ပျႃး ဝႃႈၼႆဢေႃႈ။ ယၢမ်းၽွင်းတေႃႈလဵဝ် ၵူၼ်းဝၢၼ်ႈႁူဝ်ၼႃးၶဝ် တိုၵ်ႉႁၢင်ႈႁႅၼ်းတီႈယူႇတၼ်းသဝ်းပၼ်ၶဝ်ယူႇ သိုပ်ႇလၢတ်ႈၼႄၼင်ႇၼႆ။ မိူဝ်ႈဝၼ်းထီႉ 4 လိူၼ်ၸုၼ်ႇ ပီ 2022 လိူၼ် 7 မႂ်ႇ 6 ၶမ်ႈ ပီတႆး 2116 ၼီႈ ယူႇတီႈၽူႈမီးၼမ်ႉၸႂ် ဢၼ်ပဵၼ်လုင်းသီ လႆႈသိုဝ်ႉၵိူဝ် 10 ထူင် ၽွင်ဝၢၼ်ႁႃႈထူင် မေႃႈၶဝ်ႈသၢမ်လုၵ်ႈ ဝၢၼ်ႇၶဝ်ႈၽၵ်း ၸေႃႉၽၵ်းမီႇသၢမ်ၸွႆႉသေ ၵႂႃႇၸွႆႈပၼ်ၵူၼ်းပၢႆႈၽေးၶဝ် ဢၼ်မႃးမီးတီႈဝၢၼ်ႈႁူဝ်ၼႃး ဝဵင်းမိူင်းသၢတ်ႇၼၼ်ႉၼႆယဝ်ႉ။ လိူဝ်သေၼၼ်ႉ လႆႈႁပ်ႉႁူႉထႅင်ႈဝႃႈ SSPP ၶဝ် တင်ႈလၢၼ်ႇဝႆႉသေ ပေႃးႁၼ်ၵူၼ်းမိူင်းတၢင်ႇၶူဝ်းတေပၢႆႈၸိုင် ဢမ်ႇလႆႈ ၸိူဝ်းၶႂ်ႈပၢႆႈၵေႃႈ ဢမ်ႇႁတ်းလၢတ်ႈဢွၵ်ႇ ႁႃလၢႆးႁင်းၽႂ်ႁင်းမၼ်းသေ ပၢႆႈဢဝ် ဝႃႈၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇတႆးလွတ်ႈလႅဝ်းဢွၵ်ႇၼႄ မီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် KIA ၶဝ်ႈသိမ်းတပ်ႉပၢင်သဝ်းၸုမ်းသိုၵ်းမၢၼ်ႈ ဢၼ်မီးၼႂ်းၸႄႈဝဵင်းသူၺ်ႇၵူႇ။ မိူဝ်ႈဝႃးဝၼ်းထီႉ 5 လိူၼ်ၸုၼ်ႇ ပီ 2022 လိူၼ် 7 မႂ်ႇ 7 ၶမ်ႈ ပီတႆး 2116 ၼီႈ ယၢမ်းၵၢင်ၼႂ်ၸဝ်ႉ 5 မူင်း 45 မိၼိတ်ႉၼၼ်ႉ တပ်ႉပၢင်သဝ်းၸုမ်းသိုၵ်းမၢၼ်ႈ ဢၼ်မီးတီႈဝၢၼ်ႈပၢၼ်ႇၶွင်ႇယၢၼ်ႇ ၸႄႈဝဵင်းသူၺ်ႇၵူႇ ၸႄႈမိူင်းၶၢင်ၼၼ်ႉ လႆႈထုၵ်ႇတင်းတပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIA တပ်ႉၸုမ်း 8 တပ်ႉၵွင် 5 ၶဝ်ႈတိုၵ်းလႄႈ ၽၢႆႇသိုၵ်းမၢၼ်ႈမီးလွင်ႈတူၵ်းသုမ်းတင်းၼမ်ဢမ်ႇၵႃး သိုၵ်းၶၢင် KIA သိမ်းလႆႈပႃးပၢင်သဝ်းတပ်ႉသိုၵ်းမၢၼ်ႈၼၼ်ႉထႅင်ႈ ဝႃႈၼႆ။ ၽူႈမီးပုၼ်ႈၽွၼ်းၼႂ်းတပ်ႉသိုၵ်းၶၢင် KIA လၢတ်ႈတီႈသိုဝ်ႇၶၢဝ်ႇဝႃႈ ၽၢႆႇၸုမ်းသိုၵ်းမၢၼ်ႈမီးလွင်ႈတူၵ်းသုမ်းတင်းၼမ် ၵဵဝ်ႇလူၺ်ႈလွင်ႈႁူဝ်ယွႆႈမၼ်းတႄႉ ပႆႇလႆႈႁူႉ တပ်ႉပၢင်သဝ်းၶဝ်တႄႉ သိမ်းလႆႈလီငၢမ်းယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 4 လိူၼ်ၸုၼ်ႇ ပီ 2022 ယၢမ်းဝၢႆးဝၼ်း 15 မူင်း 30 မိၼိတ်ႉၼၼ်ႉၵေႃႈ ၸုမ်းသိုၵ်းမၢၼ်ႈလႄႈ ပျူႇသေႃးထီး ဢၼ်ပၵ်းဝႆႉတီႈၵျွင်းသူၺ်ႇပၵၢၼ်ႇ ဢၼ်မီးၼႂ်းၵႄႈဝၢၼ်ႈသူၺ်ႇၺွင်ႇပိင်ႇလႄႈ ဝၢၼ်ႈပၵၢၼ်ႇတွင်ႇ ၸႄႈဝဵင်းၽွင်းပိၼ်ႇ တိူင်းၸႄႈၵႅင်းၼၼ်ႉ လႆႈထုၵ်ႇတင်းၸုမ်းၵႅတ်ႇၶႄၵူၼ်းမိူင်းၶဝ်ႈတိုၵ်းသေ ၽၢႆႇသိုၵ်းမၢၼ်ႈလူႉတၢႆဢမ်ႇယွမ်း 30 ၵေႃႉၼႆယဝ်ႉ။ တီႈဢၼ်ၸုမ်းသိုၵ်းမၢၼ်ႈလႄႈ ပျူႇသေႃးထီးပၵ်းတပ်ႉဝႆႉၼၼ်ႉ လႆႈထုၵ်ႇတင်း PDF ၽွင်းပိၼ်ႇလႄႈ ပကဖ ႁူမ်ႈၵၼ်ၶဝ်ႈတိုၵ်းလႄႈ ၽၢႆႇၸုမ်းသိုၵ်းမၢၼ်ႈ ပျူႇသေႃးထီး လႆႈႁပ်ႉမိုဝ်းႁၢဝ်ႈႁႅင်းသေ လိူဝ်သေၼၼ်ႉ တီႈႁူင်းပလိၵ်ႈမၢၼ်ႈ ဢၼ်မီးတီႈဝဵင်းၽွင်းပိၼ်ႇၼၼ်ႉ ၼင်ႇႁိုဝ်ၶဝ်တေဢမ်ႇမႃးၸွႆႈသိုၵ်းမၢၼ်ႈလႆႈၼၼ်ႉ လႆႈထုၵ်ႇၸုမ်းၵႅတ်ႇၶႄၵူၼ်းမိူင်းၶဝ် ၶဝ်ႈတိုၵ်းဝႆႉယူႇသေတႃႉ ၵူၺ်းၵႃႈ တပ်ႉပၢႆလိၼ်ၸုမ်းသိုၵ်းမၢၼ်ႈၶဝ် ဢၼ်ငဝ်ႈတပ်ႉပၵ်းဝႆႉတီႈဝဵင်းၽွင်းပိၼ်ႇ ၶဝ်ႈမႃးထႅမ်ႁႅင်းလႄႈ ၽၢႆႇၸုမ်းၵႅတ်ႇၶႄၵူၼ်းမိူင်း ၸင်ႇလႆႈထွႆဢွၵ်ႇၶိုၼ်း ဝႃႈၼႆ။ ၼႂ်းပၢင်တိုၵ်းၼႆႉ ၽၢႆႇၸုမ်းသိုၵ်းမၢၼ်ႈလူႉတၢႆဢမ်ႇယွမ်း 30 ၵေႃႉလႄႈ မၢတ်ႇၸဵပ်းတင်းၼမ်။ ၽၢႆႇၸုမ်းၵႅတ်ႇၶႄၵူၼ်းမိူင်းတႄႉ လူႉတၢႆၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉသေ မိူဝ်ႈဝႃးဝၼ်းထီႉ 5 လိူၼ်ၸုၼ်ႇ ပီ 2022 ၸုမ်းသိုၵ်းမၢၼ်ႈႁႅင်းသိုၵ်း 15 ၵေႃႉ ၶီႇၵႃးသိုၵ်းသွင်လမ်းသေ မႃးၵဵပ်းဢဝ်တူဝ်တၢႆၵူၼ်းၶဝ်ၵႂႃႇၶိုၼ်းၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇၶိုတ်းတၼ်း မီးၼင်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ၵူၼ်းမီးၵွင်ႈၼင်ႇၵၼ် ၸူၼ်လူတ်ႉၵၼ် တီႈၸႄႈဝဵင်းမူႇၸေႊ။ မိူဝ်ႈၼႆႉ ဝၼ်းထီႉ 6 လိူၼ်ၸုၼ်ႇ ပီ 2022 လိူၼ် 7 မႂ်ႇ 8 ၶမ်ႈ ပီတႆး 2116 ၼီႈ ယၢမ်းၵၢင်ၼႂ် မွၵ်ႈ 6 မူင်း 30 မိၼိတ်ႉၼၼ်ႉ မီးၵူၼ်းယိပ်းၵွင်ႈၵၢင်ႇၸုမ်းၼိုင်ႈ ဢဝ်ၵွင်ႈငႃ ပေႃႉထုပ်ႉၸဝ်ႈလူတ်ႉသေ ၸူၼ်ႁိမ်ဢဝ်လူတ်ႉၵႃးၵႂႃႇ တီႈၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ ၸဝ်ႈလူတ်ႉၵႃးၵေႃႉဢၼ်ထုၵ်ႇၺႃးၸူၼ်ႁိမ်ဢဝ်လူတ်ႉၵႂႃႇၼၼ်ႉ ၸၢင်ႈတေပဵၼ်ၽူႈၶဝ်ႈၸုမ်းပျီႇတူႉၸိတ်ႉၵေႃႉၼိုင်ႈသေ မိူဝ်ႈၽွင်းထုၵ်ႇၺႃးၸူၼ်ၼၼ်ႉ မၼ်းၸၢႆးဢဝ်ၵွင်ႈပိုတ်းယိုဝ်းၶိုၼ်းလႄႈ ၽၢႆႇၵူၼ်းဢၼ်ၸူၼ်လူတ်ႉၼၼ်ႉ မၢတ်ႇၸဵပ်းၵႂႃႇယူႇၵေႃႉၼိုင်ႈ ဝႃႈၼႆ။ လူတ်ႉၵႃးဢၼ်ထုၵ်ႇၵူၼ်းၸူၼ်ၵႂႃႇၼႆႉ ပဵၼ်လူတ်ႉၵႃးၶရွၼ်းသေ ယၢမ်းၽွင်းတေႃႈလဵဝ်ၵေႃႈ ပဵၼ်ၸဝ်ႈလူတ်ႉၼၼ်ႉၵေႃႈ တႅမ်ႈၽႃႇသႃႇလိၵ်ႈၶႄႇ တၢင်ႇၼိူဝ်ဝီႇၶျႅတ်ႉသုၼ်ႇတူဝ်မၼ်းၸၢႆးဝႆႉဝႃႈ သင်ဝႃႈၽႂ်ထူပ်းႁၼ်လူတ်ႉၵႃးဢၼ်ထုၵ်ႇၸူၼ်ၵႂႃႇပေႃးၼႆၸိုင် တေပၼ်ငိုၼ်းသူ 50 သႅၼ်ပျႃး ဝႃႈၼႆ။ ဝၢႆးသေတပ်ႉသိုၵ်းမၢၼ်ႈယိုတ်းသိမ်းဢမ်းၼၢတ်ႈၸိုင်ႈမိူင်းယဝ်ႉ ၽူႈလၵ်ႉၵူၼ်းၸူၼ်လိူင်ႇၼမ်မႃးၵူႈမိုဝ်ႉၵူႈဝၼ်းသေ တီႈမိူင်းတႆးဝဵင်းမူႇၸေႊၵေႃႈ ၵႆႉၵႆႉမီးလွင်ႈပိုတ်းယိုဝ်းၵၼ် ၸူၼ်ၵၼ် ၸဵမ်ၸိူဝ်းၼႆႉၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇတႆးလွတ်ႈလႅဝ်း ဢွၵ်ႇၼႄမီးဝႆႉၼင်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသီႇ ၵူဝ်းရီးယႃးႁွင်ႇယိုဝ်းမၢၵ်ႇမိတ်ႉသၢႆးတင်းၼမ်ပႅတ်ႇလုၵ်ႈ တူၵ်းၼႂ်းပၢင်ႇလၢႆႇၸပၢၼ်ႇ။ ၸပၢၼ်ႇလႄႈၵူဝ်းရီးယႃးၸၢၼ်း ဢွၵ်ႇမႃးလၢတ်ႈလွင်ႈၵူဝ်းရီးယႃးႁွင်ႇ ၸၢမ်းယိုဝ်းမၢၵ်ႇမိတ်ႉသၢႆးလၢႆလၢႆလုၵ်ႈလႄႈ တူၵ်းလူင်းၵႂႃႇၼႂ်းပၢင်ႇလၢႆႇၸပၢၼ်ႇၼႆယဝ်ႉ။ မိူဝ်ႈဝၼ်းထီႉ 5 လိူၼ်ၸုၼ်ႇ ပီ 2022 လိူၼ် 7 မႂ်ႇ 7 ၶမ်ႈ ပီတႆး 2116 ၼီႈ ႁွင်ႈၵၢၼ်လူင်ၽၢႆႇၵႅတ်ႇၶႄမိူင်းၸပၢၼ်ႇလၢတ်ႈဝႃႈ ၵူဝ်းရီးယႃးႁွင်ႇလႅပ်ႈတေယိုဝ်းမၢၵ်ႇမိတ်ႉသၢႆးၼႆသေ ၽၢႆႇတၢင်းၸဝ်ႈၼႃႈတီႈၶဝ်ၵေႃႈ ယင်းတိုၵ်ႉၵဵပ်းၶေႃႈမုၼ်းဢၼ်ၵဵဝ်ႇၶွင်ႈလႄႈ ထူပ်းႁၼ်ဝႃႈ မၢၵ်ႇမိတ်ႉသၢႆးၼၼ်ႉ တူၵ်းလူင်းၵႂႃႇၼႂ်းပၢင်ႇလၢႆႇၸပၢၼ်ႇ ဢၼ်ယူႇၼႂ်းၼွၵ်ႈပိုၼ်ႉတီႈၵၢၼ်ၵႃႉၶၢႆၼႆလႄႈ လွင်ႈလူႉသုမ်းတႄႉ ဢမ်ႇမီးသင်ၼႆယူႇ။ ၽၢႆႇၵႅတ်ႇၶႄမိူင်းၵူဝ်းရီးယႃးၸၢၼ်းၵေႃႈ ပိုတ်ႇလၢတ်ႈၼႂ်းဝၼ်းလဵဝ်ၵၼ်ၼၼ်ႉဝႃႈ ၵူဝ်းရီးယႃးႁွင်ႇၸၢမ်းယိုဝ်းမၢၵ်ႇမိတ်ႉသၢႆး ယိုဝ်းၸမ်တင်းမူတ်းပႅတ်ႇလုၵ်ႈ ၵူၺ်းၵႃႈ ဢမ်ႇလႆႈလၢတ်ႈပႃးဝႃႈ ပဵၼ်မၢၵ်ႇမိတ်ႉသၢႆးသႅၼ်းလႂ်လၢႆလၢႆလႄႈ မၢၵ်ႇမိတ်ႉသၢႆးၼၼ်ႉ တူၵ်းလူင်းၵႂႃႇၼႂ်းပၢင်ႇလၢႆႇ ပိုၼ်ႉတီႈၸၢမ်းယိုဝ်းၼၼ်ႉ တေယူႇၸမ်ႁိမ်းဝဵင်းလူင်ၵူဝ်းရီးယႃးႁွင်ႇ ဝႃႈၼႆ။ လွင်ႈၸၢမ်းယိုဝ်းမၢၵ်ႇမိတ်ႉသၢႆးပွၵ်ႈၼႆႉ မီးမႃးမိူဝ်ႈၵူဝ်းရီးယႃးႁွင်ႇ ႁပ်ႉပုၼ်ႈၽွၼ်းပဵၼ်ႁူဝ်ပဝ်ႈပၢင်ၵုမ် ၵၢၼ်ပူတ်းႁႅင်းၶိူင်ႈၵွင်ႈၵၢင်ႇ ပဵၼ်မုၵ်ႉၸုမ်းဢၼ်ၼိုင်ႈ ဢၼ်ၶဝ်ႈပႃးၼႂ်းၸၢတ်ႈၸိုင်ႈလုမ်ႈၾႃႉလႄႈ မီးယိူင်းဢၢၼ်းပူတ်းၶိူင်ႈၵွင်ႈၵၢင်ႇ ဢိၵ်ႇတင်း ၵႅတ်ႇၶႄပၢင်တိုၵ်းၼိဝ်းၶလီးယႃး တူဝ်ႈတင်းလုမ်ႈၾႃႉ ဝႃႈၼႆ။ ၽူႈတႅၼ်းၵူဝ်းရီးယႃးႁွင်ႇ လၢတ်ႈၵႂႃႇဢမ်ႇႁိုင်သင်ၼႆႉဝႃႈ ႁၼ်လီၵမ်ႉထႅမ်ၸွမ်း လွင်ႈပူတ်းႁႅင်းၶိူင်ႈၵွင်ႈၵၢင်ႇ တူဝ်ႈတင်းလုမ်ႈၾႃႉယူႇ၊ ၵူၺ်းၵႃႈ လွင်ႈၶူင်သၢင်ႈႁဵတ်းဢွၵ်ႇၼၼ်ႉတႄႉ ပဵၼ်တႃႇၵႅတ်ႇၶႄတူဝ်ၵဝ်ႇၵူၺ်းၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇၶိုတ်းတၼ်း မီးၼင်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ယႂ်ႇၼမ်ယူႇဢေႃႈ။ သင်ဝႃႈပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ် ၶျွင်ႈယူႇထုပ်ႉ လႄႈ ၶျွင်ႈၶၢဝ်ႇ ပေႃးဝႃႈၼႆၸိုင် ၵူတ်းပၼ်တီႈႁိင်ႇလမ်လမ်ၼၼ်ႉသေၵမ်းၶႃႈ။ ၼင်ႇႁိုဝ်တေလႆႈႁူႉၶိုတ်းတၼ်း လႄႈ ၶၢဝ်ႇငၢဝ်း ငဝ်းလၢႆးဝၢၼ်ႈမိူင်း ဢၼ်ပဵၼ်ယူႇၵူႈဝၼ်းဝၼ်းၼၼ်ႉၶႃႈ။ မႂ်ႇသုင်တင်းသဵင်ႈၶႃႈ။